မႂ်ႇသုင်ၶႃႈ ၵူႈၵေႃႉ။ မိူဝ်ႈၼႆႉၵေႃႈ မႃးမီးဝႆႉထႅင်ႈတီႈသူၼ်ယဝ်ႉၼႆၶႃႈၼေႃႈ။ ၵေႃႈမိူဝ်ႈၼႆႉၵေႃႈ မႃးၼႄတႆးၵေႃႉၶဝ်ၶႃႈၼႃႇ။ ဢမ်ႇလႆႈမႃးၵႃႈၼႆႈၵေႃႈ ႁိုင်ၼႃႇယဝ်ႉၼႆၶႃႈၼေႃႈ။ မွၵ်ႈ ၶႂ်ႈမီးပဵၼ်လိူၼ်ယဝ်ႉယူႇၶႃႈၼႃႇ၊ ၶႂ်ႈမီးပဵၼ်လိူၼ်ယဝ်ႉယူႇ ဢမ်ႇလႆႈမႃးၵႃႈၼႆႈၼႃႇ။ မိူဝ်ႈၼႆႉၵေႃႈ မႃးၼႄတႆးၵေႃႉၶဝ် ၸဵမ်မိူဝ်ႈဝၼ်းၼၼ်ႉ ႁဝ်းမႃးပုၵ်ႇမၢၵ်ႇမူင်ႈဝႆႉၶႃႈၼေႃႈ။ ႁႄႉၵေႃႈ ဢမ်ႇလႆႈမႃးထၢႆႇၼႄတႆးၵေႃႉၶဝ်ထႅင်ႈၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေမႃးထၢႆႇၼႄတႆးၵေႃႉၶဝ်ၼႆၶႃႈ။ ဢၼ်ၼႆႉၵေႃႈ ၸဝ်ႈလုၵ်ႈၶွင်ၼၼ်ႉၼႆႉၵေႃႈ ယဝ်ႉၵႂႃႇယဝ်ႉၼႆၶႃႈၼေႃႈ။ ယဝ်ႉၼႆႉ မွၵ်ႈ 80% ၶႃႈၼႃႇ ၵူႈၵေႃႉ။ ပေႃးဢမ်ႇပႆႇလႆႈသႂ်ႇၽၵ်းတူမၼ်းယဝ်ႉၵေႃႈ ဢူဝ်ႈ ၵဵင်ႇၸင်ႇလူၺ်ႈ။ ၶဝ်ႈၼမ်ႉၼႆႉၼႆႉ မိူဝ်ႈဝၼ်းၼၼ်ႉမႃးၼႆႉ ပႆႇမီးယၢင်ႇၶႃႈၼေႃႈ။ မိူဝ်ႈၼႆႉတႄႉၵေႃႈ မႃးၼႆႉ ၼႆႉတႄႉ ႁဵတ်းယဝ်ႉၼႆၶႃႈၼေႃႈ။ ႁဵတ်းယဝ်ႉၵေႃႈ ပႆႇၸႂ်ႈ ၵေႃႈႁဵတ်းယဝ်ႉၶိုင်ႈၼိုင်ႈၶႃႈၼေႃႈ၊ ၶိုင်ႈပၢႆယဝ်ႉၶႃႈၼႃႇ။ လူဝ်ႇသႂ်ႇၽၵ်းတူမၼ်းထႅင်ႈၵေႃႈ လူဝ်ႇလႆႈပူၵပိူင်ႉမၼ်းၼႆၶႃႈၼေႃႈ။ မႃးဢွၼ်ၵႂႃႇတူၺ်းတၢင်းၼႂ်းၼႆႉၶႃႈ။ ၼႃႇ ပဵၼ်ၸိူင်ႉၼႆၶႃႈ ၵူႈၵေႃႉ။ လႄႈၵေႃႈ ဢၼ်ၼႆႉၵေႃႈ တေပဵၼ် ႁူဝ်ၸွမ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ပႆႇလႆႈသႂ်ႇၶႃႈၼႃႇ၊ ၶွင်တူဝ်ၼႆႉၵေႃႈ ပႆႇလႆႈသႂ်ႇ။ တႄႇဝႃႈ ႁွင်ႈၼမ်ႉ ဢၼ်ၼႆႉ လႆႈႁဵတ်းယဝ်ႉၼေႃႈ၊ မုင်းယဝ်ႉၼေႃႈ။ တၢင်းၼိူဝ်ၵေႃႈၼႆႉ တၢင်းၼိူဝ်ၸိူဝ်းၼႆႉၵေႃႈ မုင်းယဝ်ႉၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ႁွင်ႈဢၢပ်ႇၼမ်ႉ ႁဵတ်းဝႆႉသွင်ႁွင်ႈၼႆၶႃႈၼေႃႈ။ ၸိူဝ်းၼႆႉၵေႃႈ ႁဵတ်းယဝ်ႉမူတ်းယဝ်ႉ လူဝ်ႇလႆႈသႂ်ႇထႅင်ႈ ၽၵ်းတူ ၽၵ်းတူမၼ်းၼႆႉ ပႆႇလႆႈသႂ်ႇၶႃႈၼေႃႈ။ สวยเลยอะ တၢင်းၼႂ်းၵေႃႈ တေပူၵပိူင်ႉၼႆၶႃႈၼေႃႈ။ ၵပိူင်ႉၸိူဝ်းၼႆႉၵေႃႈ သိုဝ်ႉမႃးဝႆႉဢဝ်ၼႆၶႃႈၼေႃႈ။ လႄႈၵေႃႈ ပႆႇလႆႈမႃးႁဵတ်းၽၵ်းဝႆႉ ပေႃးဝႃႈ ပီလင်ပီမႂ်ႇ ၸင်ႇၵွႆႈမႃးႁဵတ်းၼႆၶႃႈၼေႃႈ။ ပေႃးဝႃႈ တေႃႈလဵဝ်ၼႆႉ ၾူၼ်ၵမ်းၵမ်းမႃးႁေၵေႃႈ လိၼ်မၼ်းပိူဝ်ႉ ၵူႈၵေႃႉ လိၼ်မၼ်းပိူဝ်ႉႁေၵေႃႈ မၼ်းပႆၶဝ်ႈၵႂႃႇ ပႆၶဝ်ႈပႆဢွၵ်ႇယၢပ်ႇၼေႃႈ။ ၵွပ်ႈၼၼ်လႄႈ ၽၵ်းဝႆႉၵွၼ်ႇၼႆၶႃႈၼေႃႈ။ ယဝ်ႉၵေႃႈ ပေႃးဝႃႈလင်ပီမႂ်ႇမႃး ၸင်ႇၵွႆႈမႃးႁဵတ်းထႅင်ႈၼႆၶႃႈၼေႃႈ။ ပႆႇယဝ်ႉၼႆၶႃႈ။ ဢၼ်ၼၼ်ႉၶႃႈၼႃႇ ၾူၼ်မႃးလၢႆဝၼ်းၼေႃႈၶႃႈၼႃႇ။ ၼမ်ႉၵေႃႈ တေၼွင်းဢွင်ႇဝႆႉၼၼ်ႉ ၶဝ်တတ်းယိူဝ်ႈ ၶဝ်ၼႆႉမႃးတတ်းယိူဝ်ႈ ပေႃးဝႃႈမၼ်းယုမ်ႉႁႅင်းၼႃႇၶႃႈ ၵူႈၵေႃႉ။ မၼ်းယုမ်ႉႁႅင်းၼႃႇၵေႃႈ မႃးတတ်းယိူဝ်ႈၼႆႉ ၵမ်းတေဢွၼ်ၵွၼ်ႇၼႆႉ။ มันจะใช้ได้ไหมเนี่ย ဢၼ်မိူဝ်ႈဝၼ်းၼၼ်ႉ ႁဝ်းသွမ်ႈမႅင်းၶႃႈၼႃႇ မႃးၵႂႃႇတူၺ်းၸွမ်းၵၼ်။ ဢမ်ႇလႆႈမႃးႁိုင်ၼႃႇၼႆၶႃႈၼေႃႈ။ ႁဝ်းဢမ်ႇလႆႈမႃးႁိုင် တႄႇဝႃႈ ဢၼ်ၶဝ်မႃးႁဵတ်းၼႆႉ ၶဝ်ၵေႃႈတေမႃးႁဵတ်းၵူႈပၢတ်ႈ တႄႇဝႃႈ သၢမ်ပၢတ်ႈ သီႇပၢတ်ႈၼၼ်ႉၼႆၶႃႈၼေႃႈ။ ဢေႃႈ မွၵ်ႈသၢမ်ပၢတ်ႈၼၼ်ႉၶႃႈၼႃႇ ဢမ်ႇလႆႈမႃးႁဵတ်း ၽၵ်းဝႆႉ လႄႈၵေႃႈ ဢမ်ႇလႆႈမႃးၼေႃႈ ပေႃးဝႃႈၶဝ်မႃးႁဵတ်းၵၢၼ်ႁေၵေႃႈ ႁဝ်းၵေႃႈဢမ်ႇလႆႈမႃးၸွမ်းၶဝ်ၼေႃႈ။ လႄႈၵမ်းၼႆႉ ႁဝ်းတေဢွၼ်မႃးတူၺ်း တူၼ်ႈဢၼ်ႁဝ်းသွမ်ႈဝႆႉၶႃႈ ၵူႈၵေႃႉ တူၺ်းလူး ယုမ်ႉမူတ်းဢဝ်ဝႃႈ။ ဢၼ်ၼႆႉတေပဵၼ်တူၼ်ႈမၢၵ်ႇၽၢဝ်း ဢၼ်ၼႆႉတေပဵၼ်တူၼ်ႈမၢၵ်ႇၽၢဝ်းၼႃႇ တူၼ်ႈမၢၵ်ႇၽၢဝ်းတႄႉ တေယူႇၼႃႇ ၵူႈၵေႃႉ။ မိူဝ်ႈၼၼ်ႉတေမီးတူၼ်ႈမွၵ်ႇသီလိူင်သီလႅင်ၵၼ်ၼႆၶႃႈၼႃႇ ၵူႈၵေႃႉ။ တၢႆယဝ်ႉၶႃႈ ဢမ်ႇလိူဝ်ႁင်ယဝ်ႉၶႃႈ ဢမ်ႇလိူဝ်ႁင်ယဝ်ႉၶႃႈ ၵူႈၵေႃႉ။ မိူဝ်ႈၼၼ်ႉၵေႃႈတေမီး မီးထႅဝ်ၵၼ်ၼႆၼႃႇ ဢမ်ႇမီးႁင်ယဝ်ႉၶႃႈၼႃႇ တၢႆယဝ်ႉၶႃႈ ဢမ်ႇလိူဝ်ယဝ်ႉၶႃႈ။ လႄႈၵေႃႈ မွၵ်ႇ ဢၼ်ၼႆႉၵေႃႈ တေပဵၼ်မွၵ်ႇ တေတဝၢၼ်ႇႁဝ်း လႄႈ ဢၼ်ၼႆႉ တိုၵ်ႉမီးၶႃႈၼႃႇ။ ဢၼ်ၼႆႉၵေႃႈ မွၵ်ႇတေတဝၢၼ်ႇႁဝ်း ဝႆႉၵေႃႈႁႅင်ႈႁႄ လူင်းမႃးတိုၵ်းတိုၵ်းၶႃႈၼႃႇ။ ဢၼ်ၼႆႉၼႆႉ ပႆႇတၢႆၶႃႈၼႃႇ တႄႇဝႃႈဝႆႉ တႄႇဝႃႈ ဢမ်ႇလႆႈသႂ်ႇပုၺ်ႁႄၵေႃႈ ဢမ်ႇပေႃးလီၶႃႈၼႃႇ ၵူႈၵေႃႉ။ ဝႆႉၵေႃႈ လိူမ်ႈလိူင်ႁႄၵေႃႈ ၽူင်တိုၵ်းတိုၵ်းၶႃႈၼႃႇ။ တႄႇဝႃႈ မၼ်းၸင်ႇတေမီးမွၵ်ႇၵူႈၵူႈၶႃႈၼႃႇ ၼႆႉ မွၵ်ႇၵူႈၵူႈ တဵမ်မွၵ်ႇ။ တႄႇဝႃႈ မႃးမိူဝ်ႈလႂ်ၵေႃႈ ဢမ်ႇတွၼ်ႉလႆႈႁၼ်မွၵ်ႇၼႆၶႃႈ။ လႄႈၵေႃႈ တေသွမ်ႈဝႆႉတီႈ ၵႃႈၼႆႉၵေႃႈ တေပဵၼ် ၼေႃႇၵူၺ်ႈၵေႃႈ ဢမ်ႇမီးၶႃႈ ၵူႈၵေႃႉ။ ၼေႃႇၵူၺ်ႈၵေႃႈ ႁၢႆဢႃႈ။ ၼေႃႇၵူၺ်ႈၵေႃႈ ဢမ်ႇလိူဝ်ယဝ်ႉ။ ၵမ်းၼႆႉ ႁဝ်းတေၵႂႃႇတူၺ်း ဢၼ် မၢၵ်ႇသၢင်ႈၶေႃးႁဝ်းၵေႃႈ ဢမ်ႇမီးဢႃႈ ဢမ်ႇလိူဝ်ၶႃႈ ၵူႈၵေႃႉ။ လႄႈၵေႃႈ ဢၼ်ၼၼ်ႉတေပဵၼ် ၼႆႉ မၼၢဝ်ဢႃႈ လိူဝ်တႄႉၵိင်ႇယဝ်ႉဢႃႈ လိူဝ်တႄႉၵိင်ႇယဝ်ႉဢႃႈ လိူဝ်တႄႉၵိင်ႇ ဢၼ်ႁဝ်းသိုဝ်ႉမႃးတူၼ်ႈၼၼ်ႉတႄႉ မၼ်းတေၽူင်မူတ်းယဝ်ႉၶႃႈၼႃႇ ၵူႈၵေႃႉ။ ႁႄႈၵေႃႈ ဢၼ် ၵိင်ႇဢၼ်တိူဝ်ႉၼေႃႇဢွၵ်ႇမႃးၸိူဝ်းၼႆႉၵေႃႈၼႃႇ ဢၼ်တိူဝ်ႉဢွၵ်ႇမႃးၸိူဝ်းၼႆႉၵေႃႈ တိူဝ်ႉၼေႃႇဢွၵ်ႇမႃး မၼ်းတူၼ်ႈပႆႇတၢႆၶႃႈၼႃႇ ၵူႈၵေႃႉ။ တႄႇဝႃႈဝႂ်ဢၼ်ႁဝ်း မႃးၸွမ်းတူၼ်ႈ ဢၼ်မိူဝ်ႈႁဝ်းသိုဝ်ႉမႃးတႄႉ လူင်ႉႁၢႆမူတ်းယဝ်ႉၶႃႈ။ ႁႄႉ ၵိင်ႇၸိူဝ်းၼႆႉ ၸွမ်းၸိူဝ်းၼႆႉၵေႃႈၼႆႉ ႁႅင်ႈတၢႆ။ တႄႇဝႃႈ တီႈငဝ်းတႄႉ တိုၵ်ႉၶဵဝ်ၶႃႈၼႃႇ။ ႁႄႉၵေႃႈ မီးၼႆႉ မီးယွတ်ႈဢွၼ်ႇဢွၼ်ႇ မီးယွတ်ႈဢွၼ်ႇဢွၼ်ႇ ၽေႃႇမႃးၸိူင်ႉၼႆၶႃႈၼႃႇ။ ၼႆႉ မိူဝ်ႈဝၼ်းၼၼ်ႉ မႃးတူၺ်း မၼ်းတေမီးဝူင်ႈၵိၼ်ဝႂ်ၶႃႈၼႃႇ ၵူႈၵေႃႉ။ ႁႄႉ ဢၼ်ၼႆႉ ဝႂ်ဢမ်ႇလိူဝ်ႁေ ဝႂ်ႁႄႉၵေႃႈ ဝူင်ႈၵေႃႈ ႁၢႆၵႂႃႇလၢႆၵေႃႈ ဢမ်ႇႁူႉ။ လူဝ်ႇလႆႈသိုဝ်ႉယႃမႃးပၼ်ၶႃႈၼႃႇ၊ သိုဝ်ႉယႃၵေႃႈ မႃးသႂ်ႇ ပေႃးဢမ်ႇၼၼ် လႆႈဝူင်ႈမႃးၵိၼ်တိုဝ်ႉတိုဝ်ႉၶႃႈၼႃႇ။ ဢၼ်ၼႆႉ ဢဝ်ပုၺ်မၢၵ်ႇၽၢဝ်းသႂ်ႇဝႆႉၼႆႉ။ တႄႇဝႃႈၵေႃႈၼႆႉ မွၵ်ႇၵေႃႈတိုၵ်ႉမီးၼႃႇ။ မွၵ်ႇမၢၵ်ႇၼႆႉ ဢွၵ်ႇမႃး ၼႆႉ ၸိူဝ်းၼႆႉၵေႃႈ ငွၵ်ႈဢွၵ်ႇမႃးၶိုၼ်းၼႃႇ မၼ်းပႆႇတၢႆၶႃႈ။ เวลาทำแล้วยังเนี่ย อ่ะ เดี๋ยวเราไปปล่อยปลากัน ไปปล่อยปลากัน มา นี่วางก่อน ไปปล่อยปลา อ่ะ วางตรงนี้ อาวีปะ บอกเลย ไป ข้ามไปตรงนู้น ဢၼ်ၼႆႉၵေႃႈ မွၵ်ႇဢုၼ်ႇႁဝ်း မွၵ်ႇဢၼ်ၸိူဝ်းၼႆႉ သွမ်ႈဝႆႉၸိူဝ်းၼႆႉၵေႃႈ ဢၼ်မွၵ်ႇ ႁွင်ႉဝႃႈမွၵ်ႇယၢင်ႇလႅမ်ႈႁဝ်းဢႃႈ မၼ်းၵေႃႈတိူဝ်းမီးၶႃႈၼႃႇ။ တႄႇဝႃႈ ယိူဝ်ႈၸိူဝ်းၼႆႉတႄႉ ႁူၵ်ႉမူတ်းယဝ်ႉဢႃႈ။ ၼႆႉ ဢၼ်ၼႆႉၵေႃႈ တေပဵၼ်မၢၵ်ႇမူင်ႈထႅင်ႈတူၼ်ႈ မၢၵ်ႇမူင်ႈဢၼ်ၼႆႉတႄႉ ပႆႇတၢႆၶႃႈၼႃႇ ၵူႈၵေႃႉ ၵမ်းႁဝ်းၸင်ႇလႆႈမႃးတႅပ်းပႅတ်ႈယိူဝ်ႈ ၸွမ်းၸိူဝ်းႁိမ်းၸိူဝ်းၼႆႉ ယိူဝ်ႈႁူၵ်ႉ ယဝ်ႉၵေႃႈ ႁဝ်းဢဝ်ထူင်ၼႆႉ ႁႄႉလႅတ်ႇပၼ်ဢိတ်းၼိုင်ႈၶႃႈၼေႃႈ ပေႃးဝႃႈမၼ်းမႆႈႁႅင်း ၵူဝ်တၢႆပႅတ်ႈၼႆႉ။ ၼႆႉ เด็ดไม่ได้นะ หาเล่ห์ ယဝ်ႉၵေႃႈ မၼ်းတေမီးၼႆႉ ၼႆႉ မွၵ်ႇဢၼ်ၼႆႉဝႃႈ ၼႆႉ ငွၵ်ႈဢွၵ်ႇမႃးၼႃႇ။ ไปดูที่ปล่อยปลากัน นี่ เอ้ย มีหนอนมากินแล้วอะ ฮะ มีหนอนมากินใบ ไหนอะ ဢၼ်ၼႆႉပဵၼ်မွၵ်ႇၼႃႇၼႃႇ။ ဢၼ်ၼႆႉထႅင်ႈတူၼ်ႈ ဢၼ်ႁဝ်းပုၵ်ႇဝႆႉၵႃႈတီႈႁိမ်းထဵင်သုမ်ႉႁႄႉၵေႃႈ ႁဝ်းၶၢႆႉမႃးၵၼ်ၼႆၼႆႉၼႃႇ။ လိူဝ်တႄႉတူၼ်ႈၼႆႉဝႃႈ ဝႆႉမီးဝႃႈ ႁူင်မူတ်းဢႃႈ တၢႆဢႃႈ ႁဝ်းဝႃႈတႄႉၼႃႇ ဢမ်ႇလွတ်ႈဢႃႈ ไม่รอดแล้วอะ တူၼ်ႈၵေႃႈဝႃႈလိူဝ်မူတ်းယဝ်ႉဝႃႈ။ ယၢမ်းမိူဝ်ႈၵႆႈ ႁဝ်းဝႄႉသိုဝ်ႉပႃမႃးၶႃႈၼႃႇ ၵူႈၵေႃႉ ၵမ်းၼႆႉ ႁဝ်းတေၵႂႃႇပွႆႇတူၺ်းပႃ။ မိူဝ်ႈၵႆႈႁဝ်းဝႄႉသိုဝ်ႉပႃမႃးၼႃႇ ၵမ်းၼႆႉ ႁဝ်းတေၵႂႃႇပွႆႇပႃၵၼ်ၶႃႈ ၵူႈၵေႃႉ။ ၼႆႉ ဢၼ်ၼႆႉလႄႈ ႁိူၼ်းပိူၼ်ႈၶႃႈၼႃႇ ပိူၼ်ႈပုၵ်ႇဝႆႉတူၺ်း တူၼ်ႈမႆႉပေႃးတဵမ်သူၼ်မူတ်းယဝ်ႉဝႃႈ။ တႄႇဢၼ်ၶဝ်ၶုတ်းၼႆႉ ၶဝ်ၶုတ်းၵႂၢင်ႈႁႄႉၵေႃႈ ၶုတ်းၵႂၢင်ႈႁႄႉၵေႃႈ ဢဝ်လိၼ်ပုၺ်သႂ်ႇၸွမ်းႁိမ်းၸိူဝ်းၼၼ်ႉၼႆႉၵေႃႈ ဢဝ်တူၼ်ႈမႆႉလူင်းၶႃႈၼႃႇ။ မၢင်တူၼ်ႈၵေႃႈ ဢၢတ်ႈၸတၢႆၶႃႈၼႃႇ ၵူႈၵေႃႉ။ ပဵၼ်ၵူၺ်ႈလၢႆလၢႆတူၺ်း ပဵၼ်ၵူၺ်ႈမီးၵူႈမဵဝ်းဢႃႈ။ ဢီႈသင်ပဵၼ်ဢီႈသင်ၵေႃႈဢမ်ႇႁူႉ။ ဢၼ်ၼၼ်ႉတေပဵၼ်ႁိူၼ်းၶဝ်ၼႃႇ။ ယဝ်ႉၵေႃႈ ၶဝ်ၵေႃႈတေသႂ်ႇထေႃႉၸိူဝ်းၼႆႉၵေႃႈ သႂ်ႇထေႃႉၸိူဝ်းၼႆႉၵေႃႈ ဝႆႉမူတ်းၼႆၶႃႈၼေႃႈ ဝႆႉႁူတ်းၼမ်ႉ။ ဢၼ်ၼႆႉၼႃႇၸပဵၼ်မၢၵ်ႇဢိုၼ်ႇ ႁိုဝ်ဝႃႈမၢၵ်ႇၽၢၼ်ၼႆႉလႄႈ ဝူင်ႈၵိၼ်ဝႆၶႃႈ ပေႃးမူတ်းဢႃႈၼႆႉ ၵူႈၵေႃႉ ဝူၼ်ႉတူၼ်ႈဢၼ်မၢၵ်ႇၽၢၼ်ႁဝ်း ဢၼ်ၼၼ်ႉၵေႃႈၵိၼ်ၼႃႇ။ ႁႅင်းတူၼ်ႈမၢၵ်ႇၽၢၼ် ဢဝ်တူၼ်ႈမၢၵ်ႇၽၢၼ်ၼႆႉ ၼွၼ်ၵိၼ်ၼႃႇၼေႃႈ ဝူင်ႈၵိၼ်ၼႃႇ။ ၼႆႉ ဢၼ်ၼႆႉၵေႃႈ တူၼ်ႈမၢၵ်ႇၽၢၼ်ဢႃႈ ဝႂ်ၵေႃႈ ဝူင်ႈၵိၼ်မူတ်း ဝႂ်သိၵ်ႇမူတ်း မၢၵ်ႇယူမ်းၵေႃႈမီး။ ဢၼ်ၼၼ်ႉ ပုၵ်ႇဢီႈသင်ၼႃႇ၊ ဢၼ်ၼၼ်ႉ ပုၵ်ႇမၢၵ်ႇလၢင်းၵေႃႈ ႁႄႉ တူၺ်း မၢၵ်ႇလၢင်းၵေႃႈ ဝႆ ၵႃႈၼၼ်ႉ တႄႉမႆႉၼႆႉ ဝႆ ပေႃးၶွပ်ႇမူတ်းယဝ်ႉဝႃႈ ၸွင်ႇတေလွတ်ႈ လွတ်ႈမူတ်း။ ဢၼ်ၼႆႉ ပုၵ်ႇဝႆႉၼႃႈႁိူၼ်းၶႃႈၼႃႇ။ ၵမ်းၼႆႉ ႁဝ်းတေမႃးႁႃတီႈပုၵ်ႇ ဢၼ်ၼၼ်ႉၵၼ် မႃးႁႃတီႈပုၵ်ႇ กระเป๋าไม่เอาเหรอ เอา ถือมาด้วย ลืม ဢၼ်ၼၼ်ႉ တေၵႂႃႇႁႃတီႈပုၵ်ႇၵူၺ်ႈၵၼ်။ ပုၵ်ႇယဝ်ႉ ၵူႈၵေႃႉ ၵူၺ်ႈသၢမ်တူၼ်ႈ ဢဝ်မႃးတူၺ်းထႅင်ႈၼေႃႈ။ ပေႃးဝၼ်းလႂ်တၼ်း တေမႃးထၢႆႇၼႄတႆးၵေႃႉၶဝ်ထႅင်ႈၶႃႈၼေႃႈ ဝႃႈ ၸွင်ႇတေလွတ်ႈ ႁိုဝ်ဝႃႈတၢႆ ၵေႃႈဢမ်ႇႁူႉၶႃႈၼေႃႈ။ ၼႆႉၵေႃႈ ပုၵ်ႇယဝ်ႉ ပုၵ်ႇယဝ်ႉၵေႃႈ ၵမ်းၼႆႉၵေႃႈ တေမိူဝ်းယဝ်ႉၼႆၶႃႈ။ ၶၼၢတ်ႈတူၼ်ႈမၢၵ်ႇသၢင်းၽေႃးၶဝ် ၵႃႈၼၼ်ႉၼၼ်ႉတႄႉလႃႈ မႃးပုၵ်ႇဝႆႉ လၢႆမွၵ်ႈ လိူၼ်သွင်လိူၼ်ၼႃႇယူႇၼႃႇ တူၼ်ႈၵေႃႈယႂ်ႇ လုၵ်ႈၵေႃႈပေႃးဢွၵ်ႇၵႃႈၼႆႉၼႃႇ လုၵ်ႈလဵၵ်ႉလဵၵ်ႉဢွၵ်ႇဢႃႈ။ ၶႂ်ႈဝႃႈၼႆႉ ဢၢႆႈမၢၵ်ႇၽၢဝ်ႉၼႆႉၵေႃႈ တၢႆယၢပ်ႇဝႆႉၼေႃႈ၊ ႁဝ်းမႃးပုၵ်ႇဝႆႉတူၺ်းလႄႈ မၼ်းတၢႆၶႃႈၼႃႇ။ ၵမ်းၵေႃႈ တတ်းယိူဝ်ႈၸိူင်ႉၼႆယဝ်ႉၵေႃႈ မိူဝ်းၼႆၶႃႈၼေႃႈ ၵူႈၵေႃႉ။